ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၶဝ် ၵူႈၵေႃႉ ၵူႈတီႈၵူႈလႅၼ်ၶႃႈၼေႃႈ။ ဢေႃႈၶႃႈ ၼႂ်းဝီႇတီႇဢူဝ်ႇတူဝ်ၼႆႉၶႃႈၼေႃႈ တေမႃးသွၼ်ပၼ်လိၵ်ႈတႆးၶႃႈ သွၼ်ပၼ်လၢႆၶႃႈၼေႃႈ။ ၵွၼ်ႇတေၶဝ်ႈသွၼ်ၶႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ်ထိုင်တူဝ်ၽႅတ်ႉသဵင်ၶၢတ်ႇၶႃႈၼေႃႈ ၵၢၼ်သွၼ်ၶႃႈ ၵၢၼ်သွၼ်မႆႉဢွၵ်ႇၼႆၶႃႈၼေႃႈ။ ဢ ႁွႆႈ ၵ ၽႅတ်ႈ ဢွၵ်ႇၼႆၶႃႈ။ သိုပ်ႇဢဝ်တီႈၶေႃႈ 6 ၶႃႈၼေႃႈ။ ၺ ႁွႆႈ ၵ ၽႅတ်ႈ ၺွၵ်ႈ၊ ၺ ႁွႆႈ ၵ ၽႅတ်ႈ ယၵ်း ၺွၵ်ႇ၊ ၺ ႁွႆႈ ၵ ၽႅတ်ႈ ၸမ်ႈ ၺွၵ်ႈ၊ ၺ ႁွႆႈ ၵ ၽႅတ်ႈ ၸမ်ႈၼႃႈ ၺွၵ်း၊ ၺ ႁွႆႈ ၵ ၽႅတ်ႈ ၸမ်ႈတႂ်ႈ ၺွၵ်ႉ၊ ၺ ႁွႆႈ ၵ ၽႅတ်ႈ ၶိုၼ်ႈ ၺွၵ်ႊ။ ၺွၵ် ၺွၵ်ႇ ၺွၵ်ႈ ၺွၵ်း ၺွၵ်ႉ ၺွၵ်ႊ။ ၶေႃႈ 7 တ ႁွႆႈ ၵ ၽႅတ်ႈ တွၵ်ႇ၊ တ ႁွႆႈ ၵ ၽႅတ်ႈ ယၵ်း တွၵ်ႇ၊ တ ႁွႆႈ ၵ ၽႅတ်ႈ ၸမ်ႈ တွၵ်ႈ၊ တ ႁွႆႈ ၵ ၽႅတ်ႈ ၸမ်ႈၼႃႈ တွၵ်း၊ တ ႁွႆႈ ၵ ၽႅတ်ႈ ၸမ်ႈတႂ်ႈ တွၵ်ႉ၊ တ ႁွႆႈ ၵ ၽႅတ်ႈ ၶိုၼ်ႈ တွၵ်ႊ။ တွၵ် တွၵ်ႇ တွၵ်ႈ တွၵ်း တွၵ်ႉ တွၵ်ႊ။ ၶေႃႈ 8 ထ ႁွႆႈ ၵ ၽႅတ်ႈ ထွၵ်ႇ၊ ထ ႁွႆႈ ၵ ၽႅတ်ႈ ယၵ်း ထွၵ်ႇ၊ ထ ႁွႆႈ ၵ ၽႅတ်ႈ ၸမ်ႈ ထွၵ်ႈ၊ ထ ႁွႆႈ ၵ ၽႅတ်ႈ ၸမ်ႈၼႃႈ ထွၵ်း၊ ထ ႁွႆႈ ၵ ၽႅတ်ႈ ၸမ်ႈတႂ်ႈ ထွၵ်ႉ၊ ထ ႁွႆႈ ၵ ၽႅတ်ႈ ၶိုၼ်ႈ ထွၵ်ႊ။ ထွၵ် ထွၵ်ႇ ထွၵ်ႈ ထွၵ်း ထွၵ်ႉ ထွၵ်ႊ။ ၶေႃႈ 9 ၼ ႁွႆႈ ၵ ၽႅတ်ႈ ၼွၵ်ႈ၊ ၼ ႁွႆႈ ၵ ၽႅတ်ႈ ယၵ်း ၼွၵ်ႇ၊ ၼ ႁွႆႈ ၵ ၽႅတ်ႈ ၸမ်ႈ ၼွၵ်ႈ၊ ၼ ႁွႆႈ ၵ ၽႅတ်ႈ ၸမ်ႈၼႃႈ ၼွၵ်း၊ ၼ ႁွႆႈ ၵ ၽႅတ်ႈ ၸမ်ႈတႂ်ႈ ၼွၵ်ႉ၊ ၼ ႁွႆႈ ၵ ၽႅတ်ႈ ၶိုၼ်ႈ ၼွၵ်ႊ။ ၼွၵ် ၼွၵ်ႇ ၼွၵ်ႈ ၼွၵ်း ၼွၵ်ႉ ၼွၵ်ႊ။ ၶေႃႈ 10 ပ ႁွႆႈ ၵ ၽႅတ်ႈ ပွၵ်ႇ၊ ပ ႁွႆႈ ၵ ၽႅတ်ႈ ယၵ်း ပွၵ်ႇ၊ ပ ႁွႆႈ ၵ ၽႅတ်ႈ ၸမ်ႈ ပွၵ်ႈ၊ ပ ႁွႆႈ ၵ ၽႅတ်ႈ ၸမ်ႈၼႃႈ ပွၵ်း၊ ပ ႁွႆႈ ၵ ၽႅတ်ႈ ၸမ်ႈတႂ်ႈ ပွၵ်ႉ၊ ပ ႁွႆႈ ၵ ၽႅတ်ႈ ၶိုၼ်ႈ ပွၵ်ႊ။ ပွၵ် ပွၵ်ႇ ပွၵ်ႈ ပွၵ်း ပွၵ်ႉ ပွၵ်ႊ။ ဢေႃႈၶႃႈ ၶေႃႈ 6 ထႅင်ႈၵမ်းၶႃႈၼေႃႈ။ ၺွၵ် ၺွၵ်ႇ ၺွၵ်ႈ ၺွၵ်း ၺွၵ်ႉ ၺွၵ်ႊ။ ၶေႃႈ 7 တွၵ် တွၵ်ႇ တွၵ်ႈ တွၵ်း တွၵ်ႉ တွၵ်ႊ။ ၶေႃႈ 8 ထွၵ် ထွၵ်ႇ ထွၵ်ႈ ထွၵ်း ထွၵ်ႉ ထွၵ်ႊ။ ၶေႃႈ 9 ၼွၵ် ၼွၵ်ႇ ၼွၵ်ႈ ၼွၵ်း ၼွၵ်ႉ ၼွၵ်ႊ။ ၶေႃႈ 10 ပွၵ် ပွၵ်ႇ ပွၵ်ႈ ပွၵ်း ပွၵ်ႉ ပွၵ်ႊ။ ဢေႃႈၶႃႈ ၶေႃႈ 1 ထႅင်ႈၵမ်း ၶေႃႈ 6 ထႅင်ႈၵမ်းၶႃႈၼေႃႈ။ ၺွၵ် ၺွၵ်ႇ ၺွၵ်ႈ ၺွၵ်း ၺွၵ်ႉ ၺွၵ်ႊ။ ၶေႃႈ 7 တွၵ် တွၵ်ႇ တွၵ်ႈ တွၵ်း တွၵ်ႉ တွၵ်ႊ။ ၶေႃႈ 8 ထွၵ် ထွၵ်ႇ ထွၵ်ႈ ထွၵ်း ထွၵ်ႉ ထွၵ်ႊ။ ၶေႃႈ 9 ၼွၵ် ၼွၵ်ႇ ၼွၵ်ႈ ၼွၵ်း ၼွၵ်ႉ ၼွၵ်ႊ။ ၶေႃႈ 10 ပွၵ် ပွၵ်ႇ ပွၵ်ႈ ပွၵ်း ပွၵ်ႉ ပွၵ်ႊ။ ဢေႃႈၶႃႈ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၵူတ်းတိတ်းတၢမ်းၵၼ်ဝႆႉၶႃႈၼေႃႈ။ တွၼ်ႈတႃႇတေပၼ်ႁႅင်းၵၼ် ဝၼ်းၼိတ်ႉမၼ်းဢွတ်ႇၶႃႈ။ ၵူတ်းလၢႆႉ ၵူတ်းသျႄး ၵေႃႈၵမ်း သွင်ၵမ်း သၢမ်ၵမ်းၶႃႈၼေႃႈ။ ဢေႃႈၶႃႈ ၵူတ်းလၢႆႉ ၵူတ်းသျႄး ၼမ်ၼမ်ၶႃႈၼေႃႈ။ တွၼ်ႈတႃႇႁႂ်ႈပီႈၼွင်ႉၶဝ် တေလႆႈမႃးမေႃလိၵ်ႈတႆး ၸွမ်းၵၼ် ဝၼ်းၼိတ်ႉမၼ်းဢွတ်ႇၶႃႈၼေႃႈ။ ဢေႃႈၶႃႈ မိူဝ်ႈလဵဝ် ထိုင်တူဝ်ၽႅတ်ႉသဵင်ၶၢတ်ႇ ထိုင်ၵ ၽႅတ်ႈယဝ်ႉၶႃႈၼေႃႈ။ ယဝ်ႉၵေႃႈ ယႃႇပေလိုမ်း ၵူတ်းလၢႆႉ ၵူတ်းသျႄး ၼမ်ၼမ်ၶႃႈ။ ဢေႃႈၶႃႈ ယိၼ်းလီႁပ်ႉတွၼ်ႈၵူႈၵေႃႉၶႃႈ။ မႂ်ႇသုင်ၶႃႈ။